ၵေႃႈၶၼ်ထမ်ၼိုင်ႈဝႆႉၼႃႇ ၶွင် ဢေႃႈ မီးလၢႆတႄႉၵၼ်ၼႆႉၼေႃႈ။ တီႈမိူင်းလႃးၼႆႉ မၼ်းပေႃးမီးထမ်ႇၼႆ။ ႁႂ်ႈၸိင်းႁုင်ႈ ၸမ်ပဵၼ်မိူင်းတႆး မိူင်းတႆး တီႈသင်ၵေႃႈ ပဵၼ်ၵူၼ်းႁဝ်းပႅင်းမူတ်း တီႈဢႄႇလ်တီႇဝီႇ မၼ်းမီးႁွႆးတိၼ်ႁွႆးသႅင် ၽႃႇၸဝ်ႈၽႃႇသင်ၵေႃႈ ပႅင်းဝႆႉ။ ၸိင်းႁုင်ႈမီး မီး မၼ်းမီး မၼ်းမီး တႄႇမိူင်းဢူဝ်ႈ တီႈပိူၼ်ႈပဵၼ် ၸႅတ်ႈပဵၼ် ႁွႆးတိၼ်ႁွႆးသႅင် ၽႃႇၸဝ်ႈ တီႈၼေႃႈ ဢၼ် ၸႂ်ႈလႃႈ။ ဢၼ်ၼၼ်ႉပဵၼ် ဢူဝ်ႈ ၽႂ်ၵေႃႈ မေႃၸၢင်ႈၵႂႃႇတွင်းၵၼ်လႄႈ ဢၼ်ၼႆႉ ယၢမ်းၼႆႉ ၶႃႈယၢမ်းၶဝ်မီးႁႃၵေႃႉပီႈၼွင်ႉၼေႃႈ။ ၼႆႉ ၸင်ႇပဵၼ်ႁႃႁွႆးမိုဝ်း ႁႃႁွႆးတိၼ် မိူဝ်ႈၼႆႉ မိူဝ်ႈၼႆႉ သွၼ်ၵၼ်ဢွၵ်ႇမႃးၼႃႇ။ ဢူဝ်ႈ ၼိဝ်ႉမိုဝ်းယႂ်ႇပေႃးမေႃဢေႇၼေႃႈ။ ဢေႃႈ မႆႈဢၢၼ်ႇယၢင်ႇႁွႆးတိၼ်ၼႃႇၼႃႇ ပေႃးဝႃႈယၢမ်းမီးၸႂ် မႃးလႄႈ ၸီႇဝႃႈ မီးၽုင်မၼ်း မၼ်းလႆႈတူပ်းၽုင်မၼ်းၵႃႈ။ မၼ်းလႆႈ ၸမ်လႆႈ တူပ်းဝႆႉဝႃႈ တူပ်းဝႆႉလႄႈ သိုပ်ႇၸီႇၵေႃႈ ၶိုၼ်းၼႆႉ မၼ်းလႆႈမႃးဢွၵ်ႇမႃးၼေႃႈ ၵေႃႈဢိင်ပိူၼ်ႈလၢင်ႉမူၺ်ႇယူႇလႄႈ မၼ်းလႆႈတူၵ်းမႃး လႆႈလူၺ်ႈဢႃႈ။ သိုပ်ႇၽိၼ်ႇပိူၼ်ႈၸၢင်ႈဢွၵ်ႇ တူဝ် သိုပ်ႇၽိၼ်ႇမီးဢႃႈ။ သိုပ်ႇၽိၼ်ႇယူႇယူႇၵေႃႈ ပိူၼ်ႈၸၢင်ႈပႃးၼႆႉ ဢၼ်ၼႆႉ ဢေႃႈ ထမ်ႇမႃႇ ဢၼ်ၼၼ်ႉၼႃႇ ပိူၼ်ႈပႃးမႃးၼႆႉ ဢၼ်ၼၼ်ႉ ၵေႃႈလႆႈတီႈသိုၼ်းၵေႃႈၶိုၼ်းၵေႃႈ ဢၼ်ၼၼ်ႉ သိုပ်ႇၽိၼ်ႇၼႆႉ ပဵၼ် ဢၼ်ၼၼ်ႉ ဝတ်ႉဝဵင်းလူင်ၵေႃႈ ထႃႈပေႃးသူသူပေႃးထႃႈၼေႃႈ။ ဢၼ်ၼၼ်ႉၵေႃႈ ပႃးမႃးယူႇပိူၼ်ႈၵူၼ်း။ ႁႂ်ႈယူႇမိူင်းႁူဝ်ဝႃႈ လဵဝ်ၸွမ်းမိူင်းႁူဝ်လူး။ ယၢမ်းႁူဝ်ထီးလႄႈ ပဵၼ် ပဵၼ်ဝတ်ႉၼႆလႄႈ ပဵၼ်ဝတ်ႉဝဵင်းလူင် ပဵၼ်ၵူၼ်းၵႃႈမိူင်းႁူဝ်တင်းမိူင်းဢႃႈၼေႃႈ။ သီႇပဵၼ်ဢႃႇ ၽႃႇဝၢဝ်းဢႃႇ ၽႃႇၸူႇဢႃႇ မိူဝ်းဢႅဝ်ႇ မႄႈႁၢင်ႇ မႄႈမၢႆၵေႃႈလီ ဢႅဝ်ႇသၢဝ်ႁူဝ်ၵေႃႈ မိူၼ်ႁူဝ်ၼႃႇ ဢဝ်ၵႃႈထွင်လဝ်ႈၵႆႇသေၵေႃႈ ႁႅမ်ၶဝ်ႈႁႅမ်ၶီႈလီ ဝတ်ႉဝဵင်းလူင်။ မိူၼ်ၼႆၵေႃႈ ယူႇမိူင်းႁူဝ်ၸဝ်ႈ တင်းဢႅဝ်ႇဝၢဝ်း ဢႅဝ်ႇသၢင်ႇ ဢႅဝ်ႇမၢႆ ဢႅဝ်ႇသၢဝ်မႂ်ႇ ဢႅဝ်ႇၸဝ်ႈဢႃႈ။ မႂ်ႇၵဝ်လႄႈ ဢေႃႈ ၵဝ်ယိင်းၵဝ်ဝၢဝ်းသူ ဢဝ်ၵႂႃႇဝၢၼ်ႈလဵင်ႉလူင် မိူၼ်ၵႃႈလဝ်ႈၵႆႇလႄႈ 3 လိူၼ်။ 3 လိူၼ် တႄႇမႃးၸိူဝ်း 2 လိူၼ်ၼႃႇ 3 လိူၼ် 6 လိူၼ် လိူၼ်ၸၢၵ်ႈၵဝ်ႈမိုၼ်ႇၼႃႇ မႃးၸွႆႈပႃးပႃး ဢၢႆႈပဵၼ်ၼင်ႇဝၢၼ်ႈႁဝ်း ဝၢၼ်ႈႁဝ်းၼႆႉၼေႃႈ မီးၵႃႈတူဝ် မီးၽႃႈဢွၼ်ၵႃႈလႄႈ ၶဝ်သူၵႂႃႇႁႅမ်ၶဝ်ႈႁႅမ်ၶီႈ ၸွႆႈပၢတ်ႇဝၢၼ်ႈလဵင်ႉ 2 လိူၼ် 3 လိူၼ် မိူၼ်ၼႆၵၼ် မိူၼ်လဝ်ႈၵႆႇ မိူၼ်ၼႆၵၼ် ဝႃႈလဵဝ်ၸွမ်းမူႇဝႃႈလႃႈ ဢူဝ်ႈ တီႈၸွမ်းမိူၼ်ၼႆၵၼ် ၸိုင်ၵူႈ ဢူဝ်ႈ တင်းဢဝ်ဝႃႈလဝ်ႈဝႃႈၶဝ် ၵမ်းဝဵင်းၵၼ် လဵဝ်ၼႆႉလီဢႃႈၼေႃႈ။ ဢၼ်ၼႆႉ ဢူဝ်ႈ လီတႄႉဝႃႈ လီတႄႉလႃႈၼေႃႈ လဵဝ်ၼေႃႈ။ တုၽႃႉၵေႃႈမီးလၢႆယူႇဢႃႈ။ မီးလၢႆဢႃႈ။ ဢေႃႈ တုၽႃႉၵေႃႈမီး တုၽႃႉၵေႃႈမီးလၢႆၼေႃႈ။ ဢေႃႈ ၶႅမ်ႉတႄႉလႃႈ ၶႅမ်ႉတႄႉလႃႈ။ ဢူဝ်ႈ ဢီႈပွၵ်ႈ ဢီႈယူႇၼႆႉႁိုင်ဢႃႈၼေႃႈ၊ ယူႇမိူင်းလႃႈၼႆႉႁိုင်ဢႃႈၼေႃႈ။ ၶႃႈၼႆႉ ၽၢၼ်ယင်းလႆႈယူႇၵႄႈ ႁဵတ်းပဵင်းၶုၼ်တၢင်းယင်း ဢၼ်ၼၼ်ႉ ဢၼ်ႁဵတ်းဢၼ်ပဵင်းၵေႃႈယူႇ။ ပဵင်းၶုၼ် သြႃႇမေႃပဵင်းၵေႃႈယင်း ဢေႃႈ မႃးႁူႉတူၺ်းလႄႈၼေႃႈ။ ၶိုၼ်ႈမႃး ဢွၵ်ႇမႃး ႁႃပႅၵ်ႇႁႃ ၸိုဝ်ႈသင်ၵေႃႈ ႁႃၵူတ်ႉ ႁႃၵႃးၸွမ်း တီႈလႂ်မီး တီႈႁႃပႅၵ်ႇႁႃငိုၼ်းၼေႃႈ တီႈလႂ်မီးၵေႃႈ မိူဝ်းႁဵတ်းၵၢၼ်တီႈၼၼ်ႈၵၼ်။ ၵႄႈပေႃႈၸိုဝ်ႈသင်ဢႃႈ။ ၸိုဝ်ႈဢၢႆႈသႅင်။ ဢၢႆႈသႅင်။ ဢေႃႈ ဢႃႇယုၵီႇပီလႃႇ။ ဢူဝ်ႈ လႆႈ 50 ပၢႆဢႃႈ တူဝ် လႆႈ 52 53 ၶွင်မၼ်း။ 53 ၼေႃႈ။ ဢေႃႈ ဢေႃႈ။ ႁႂ်ႈၸဝ်ႈမႃးၼႆႉ မႃးတီႈၼၼ်ႈၶိုၼ်း ၼွၼ်းၼႂ်းလူတ်ႉၵေႃႈ ၶိုၼ်းမွင်းၵူၺ်းလႄႈ ၵေႃႈၼႆႉ မႃးဢီႈပူႇၶွင်ၵေႃႈ မီး မီးၸမ် ၵူၼ်းၵေႃႈတႆး မႃးယူႇတီႈႁူဝ်ၶူဝ်ၶိုၼ်း မီးသိုဝ်ႇသင်ၵေႃႈ မိူဝ်းၼွင်မေႃသိုဝ်ႇသင်ၵေႃႈ ယၢႆႉၼေႃႈ။ ဢၼ်ၼႆႉ မႃးဢီႈပူႇၶဝ် မႃးပဝ်ႇႁိူၼ်းၶဝ်ၼွၼ်းယူႇတီႈၼႆႈ။ ဢေႃႈ ဢေႃႈ။ မီးၼႆလႄႈ ၶိုၼ်းၵႂႃႇလၵ်ႉလၵ်ႉ ပဵၼ်ၽႃၼၼ်ႉ တီႈယင်းဢဝ်ၵႂႃႇသိုဝ်ႉလိုၼ်းၼၼ်ႉၼႃႇ တီႈၶဝ်လၵ်ႉၼၼ်ႉၼႃႇ ၵေႃႈလၵ်ႉၵႂႃႇသွင်ပွၵ်ႈၵေႃႈ မႃးဢၢပ်ႇၼၼ်ႉၼႃႇ ဢီႈပူႇ သူင်ႇဢီႈပူႇမိူဝ်းတီႈဝၢၼ်ႈၼႆႉ လၢဝ်ၶိုၼ်ႈမႃး ဢဝ်မေႃႇထေႃႇမႃး ဢဝ်မေႃႇထေႃႇၼႃႇ ဢဝ်မေႃႇထေႃႇ မေႃႇထေႃႇၼၼ်ႉၼႃႇ တူဝ်ၼွႆႉၼႃႇ။ ဢေႃႈ ဢေႃႈ။ ဢေႃႈ မႃးၼႆႉ မႃးသိူဝ်ႇလမ်းၼႆႉ မႃးသိူဝ်ႇလမ်း မိူဝ်းတီႈလႂ်ၵေႃႈ ၽၢၼ်လူတ်ႉလူင်း မိူဝ်းၶိုၼ်း သဵၼ်ႈတီႈလႂ် မိူဝ်းဢႅဝ်ႇတီႈလႂ်ၶိုၼ်း မၼ်းမီးတီႈဝႆႉလူတ်ႉဢႃႈၼေႃႈ။ မိူၼ်ၼႆ သူမေႃႇထေႃႇလမ်းၼိုင်ႈၼႆႉ မိူဝ်းဢႅဝ်ႇတီႈလႂ်ၵေႃႈ ယၢႆႉၼိုင်ႈ။ သိုဝ်ႉတီႈမိူင်းလႃးၼႆႉ။ သိုဝ်ႉမိူင်းလႃးၼႆႉ။ ဢေႃႈ ဢေႃႈ သိုဝ်ႉငၢႆႈယူႇၼေႃႈ။ ဢဝ်ၶႂ်ႈလႆႈၵေႃႈ ၶၢႆလႆႈၼေႃႈ။ ဢဝ်သိုဝ်ႉၶပ်ႉသိုဝ်ႉ မီးဝေးလႃး မီးလႃး မႃးမိူဝ်းဢႅဝ်ႇသၵမ်းၼေႃႈ မိူဝ်းတွင်းႁွႆးတိၼ်ႁွႆးသႅင် ၽႃႇၸဝ်ႈသင်ၼၼ်ႉၼႃႇ။ မိူဝ်းယူႇ မိူဝ်းယူႇ။ တီႈပႃႇတႃႇလွႆၵွၼ်ႇၼၼ်ႉၼႆႉ မီး ဢၼ်ၼႆႉ ၽႃႇၸဝ်ႈပဵင်းဝႆႉၼေႃႈ။ ႁိၼ်ၽႃၼႆႉ ပဵၼ်ဝတ်ႉဝႆႉယူႇ။ ပဵၼ်ဝတ်ႉဝႆႉလႄႈ မႃးယႃႉယႃႉ မႄႈႁူဝ်ထီး ယႃႉပိူၼ်ႈ ၸုတ်ႇယုင်ႈပႅၵ်ႇၵၼ်ယဝ်ႉ ၽုၼ်ႉၼိုင်ႈဢႃႈ 2 ၽုၼ်ႉ 5 ၽုၼ်ႉၼေႃႈ။ ၽႂ်သေၵေႃႈ ဢဝ်ပႅၵ်ႇၶိုၼ်ႈမိူဝ်းၶဝ်ႈဝတ်ႉၵၼ် ၸင်ႇမီးဝူၼ်ႉမီးသိၼ် မႃးယႃႉ မိူဝ်းၵၼ်ၼႆႉ မၼ်းမီးၵူၼ်းၵဵပ်းၵၼ် မီးဢၼ်ၼၼ်ႉ ၽုၼ်ႉၼိုင်ႈ 2 ၽုၼ်ႉၼႃႇ ၸင်ႇၶႅၼ်ႇႁဵတ်းၵၼ်ၼၼ်ႉၼႃႇၼေႃႈ။ မႃးၸႃႉ ၽႂ်သိုပ်ႇပႅၵ်ႇၵႂႃႇၶိုၼ်ႈမိူဝ်းၶဝ်ဝတ်ႉၼၼ်ႉ ၸင်ႇမီးဝူၼ်ႉမီးသိၼ်ၼေႃႈ။ မႃးယဝ်ႉ ၽႂ်မိူဝ်းၵေႃႈ မိူဝ်းပႅၵ်ႇၵႂႃႇလႄႈ။ မိူဝ်းပႅၵ်ႇတႄႉတႄႉၼေႃႈ။ ပေႃးမိူဝ်းၸႂ်တူဝ်ၵေႃႈ ၵႃႈတီႈၼႆႈ ၵႃႈတွင်းၶဝ်ႈမၼ်းၸၢင်ႈ ဝႃႈလဵဝ် ၶွင်ဢၢႆႈမႅင်း ပဵၼ်တူႇပဵၼ်လႂ် ၶဝ်ၸၢင်ႈလဝ်ႈၼေႃႈ။ သႅၼ်းတိုဝ်း။ ဢေႃႈ ဢေႃႈ ဢေႃႈ။ ထၢတ်ႈမိူင်း ထၢတ်ႈမီးလၢႆၼေႃႈ ၶွင်ဝိသဵတ်ႈၽြႃးၸဝ်ႈၵေႃႈ ႁဵတ်းဝႆႉမီးလၢႆ။ ဢၢႆႈၸႅတ်ႈၸၢင်ႈ ပိူၼ်ႈဢဝ်ဢူဝ်ႇပဵၼ် 3 လူဝ်းၵေႃႈ ၵူဝ်ပဵၼ်ၼမ်ႉမိူင်းၶျိင်းၵူၺ်းၼႆႉ။ ဢေႃႈ 3 လူဝ်း 3 လူဝ်း ၸိူဝ်းယူႇမိူင်းလူဝ်းၼႆႉ။ 3 လူဝ်း။ ဢူဝ်ႇပဵၼ် ဢူဝ်ႇပဵၼ် ၸိူဝ်းယူႇမိူင်းဢႃႈၵႃႈ ယင်းၵေႃႈ ဢဝ်ၼႆႉ ပိူၼ်ႈဝႃႈ ဢၢတ်ႈၸပဵၼ်လၢဝ်းၵႃႈ ဢူဝ်ႇပဵၼ်ၼႆႉ 3 လူဝ်းဢႃႈၼေႃႈ။ ယူႇ 3 လူဝ်းၼႃႇ ဢူဝ်ႇပဵၼ်မႃး။ ဢၼ်ၼၼ်ႉပဵၼ်ဝႃႈ ပဵၼ်ယႃႈၵေႃႈ ၵိူတ်ႇၼႂ်းမိူင်းၶျိင်းၵူၺ်းၼႆႉ။ ယူႇတီႈႁၼ်ၵၼ်ၼႃႇ။ ဢေႃႈ။ ဢူဝ်ႇပဵၼ်တႆႈတႅင်းၶူဝ်း 3 လူဝ်း တႆႈတႅင်းတွင်ႇ။ ဢေႃႈ။ မီးၼမ်ၶဝ် ပိူၼ်ႈဝႃႈ လဝ်ႈဝႃႈ ယႅၼ်ႈၼမ်ဝၢတ်ႇၼမ်ထမ်းၵႂႃႇ ဢဝ်ႈသေ ယူႇမိူင်းၶျိင်းၵူၺ်းၸူဝ်ႈ ၸဵမ်ပဵၼ်ႁဝ်းႁဵတ်းႁိူၼ်းမႂ်ႇဢႃႈ။ ၸိူင်ႉလႂ်မႃးၵေႃႈ မီးပူႇၸႃႇၼႃႇ ၸဝ်ႈမိူၼ်ၸဝ်ႈမႃး ႁွင်ႉထမ်း ဢၼ်ပဵၼ်ႁွင်ႉဢဝ်ၵမ်းၶၢပ်ႈလူးၼေႃႈ။ မႂ်းသႅၼ်တူဝ် ပေႃးၶႂ်ႈႁႆႈၶိုၼ်း ပဵၼ်ထၢၼ်ႈ ပဵၼ်တႃႇပဵၼ်ၼမ်လိၼ်ၼမ်ထမ်းၵေႃႈ တၢၼ်ႇၼႆႉ ဢႅင်ႇပူႇၸၢၼ်ၶဝ်ၶိုၼ်း ႁူႉၼမ်လီၵွၼ်ႇ တမ်းယဝ်ႉ မိူၼ်ၶၢပ်ႈ ဢဝ်ၵမ်းၶၢပ်ႈမႃးၼေႃႈ။ သႅၼ်တူဝ် ၵူၼ်းၶဝ်ၾင်းၾင်းႁႆႈၶိုၼ်း ဢူဝ်ႈ ပဵၼ် 3 လူဝ်းၼႆ။ ဢေႃႈ။ မိူဝ်ႈၼႆႉ ၵိူတ်ႇယူႇၼႂ်းမိူင်းၶျိင်းၵူၺ်းလူး။ ၵႃႈတီႈသဵင်ႈပဵၼ် ဢႅင်ႇတူႇၶဝ်ၵႃႈလႄႈၵေႃႈ ဢႅင်ႇတူႇဢီးတူႇလႄႈ လဝ်ႈၶမ်းၶမ်း မူၼ်ႈၵိၼ်ၵိူတ်ႇ။ ဢေႃႈ။ ဢႅင်ႇတူႇၶဝ်တႃႇႁူႉၼေႃႈ ဢူဝ်ႈပဵၼ်တႆႈတႅင်းၶူဝ်း 3 လူဝ်း တႆႈတႅင်းတွင်ႇၼႆၼေႃႈ။ ဢူဝ်ႈပဵၼ်တႆႈ ဢူဝ်ႈပဵၼ်တႆႈတႅင်းၶူဝ်း 3 လူဝ်း တႆႈတႅင်းတွင်ႇ။ ဢေႃႈ။ ဢၢႆႈၸင်ႇၵိူတ်ႇၵႃႈၼႆႉ ၵႃႈပဵၼ်ဝႆႉလုၵ်ႈလဝ်ႈယဝ်ႉၼေႃႈ။ ဢူဝ်ႈပဵၼ် ၶိုၼ်းမီးတူဝ်သူၺ်ႇႁႂ်ႈၼေႃႈ။ လဝ်ႈၸႅင်ႈၸႅင်ႈဝႆႉ 3 လူဝ်းၶိုၼ်း မိူၼ်ၼင်ႇ မၼ်းမီးၼွင်ႉသူၺ်ႇၵေႃႈ ၶိုၼ်းလႅင်းဝႆႉလဝ်ႈၼေႃႈ။ သွင်ၼူၺ်ႇ သႅၼ်းတူဝ် 3 ပီ 3 ပီ ၶဝ်ၸင်ႇမႃးတွင်းလေႃႇ လုၵ်ႈလဝ်ႈၶဝ်မႃးၶွပ်ႈၵၼ်ၼႆႉ။ မႃးၶွပ်ႈၵၼ် ၸႂ်ႈ ယူႇၼၼ်ႉ ၸႂ်ႈ။ ႁဝ်းႁၼ်ၼႆႉ လဝ်ႈ ယူႇၼႂ်းမိူင်းၶႂႃ။ ဢေႃႈ သႅၼ်းတူဝ် ဢူဝ်ႈပဵၼ်မႃးႁိုင်ၼႃႇ ယူႇၵႂႃႇ 3 ပီမႃးၵေႃႈ မႃးၶွပ်ႈၵၼ်မႃးၼေႃႈ လဝ်ႈၼႆႉ ပိူၼ်ႈၼၼ်ႉၼႃႇ ၼူၺ်ႇၼႆႉ ႁိုဝ် တေပဵၼ် 3 လူဝ်းၼႆႉ ဢူဝ်ႈပဵၼ်။ ဢၼ်ယူႇၼၼ်ႉ ယၢမ်းမိူဝ်ႈၵူၼ်းထဝ်ႈၸၢင်ႈလဝ်ႈ ၸႂ်ႈႁိုဝ် ယူႇၼၼ်ႉၼမ် တၢင်းဝႆႉၼႃႇ ႁဝ်းၶိုၼ်ႈႁိူၼ်းမႂ်ႇမႃး ၸိူဝ်းပေႃႈၸၢၼ်ပေႃႈလႂ် မႃးသုတ်းမႃးၶၢပ်ႈ။ ဢေႃႈ ဢၼ်ၼႆႉယူႇ ႁဝ်းၵေႃႈႁူႉၼေႃႈ ဢီႈၵူၼ်းထဝ်ႈၸၢင်ႈၵေႇၸၢင်ႈၶႆႈဢဝ်ၸူး ဢူဝ်ႈ ဢႅင်ႇဢူဝ်ႈပဵၼ် 3 လူဝ်းၶဝ် မီးၵမ်ၶပ်ႉဝႆႉဢႃႈ။ မီးၵမ်ၶပ်ႉဝႆႉ ပိူၼ်ႈမီး ၸင်ႇမီးထမ်းဝႆႉ ဢူဝ်ႈ သႅၼ်းတူဝ် ထမ်းၵေႃႈမီးၼေႃႈ ထမ်းၵေႃႈမီးၼေႃႈ ၵမ်ၶပ်ႉၵေႃႈမီးၼေႃႈ။ ဢေႃႈ။ ထမ်းၵေႃႈမီး ၸႂ်ႉပဵင်းဢဝ်ၵမ်ၶပ်ႉဢႃႈ။ ဢၼ်ၼႆႉ ၸႂ်ႉပဵင်းယူႇၼႂ်းဝတ်ႉၵေႃႈ သႅၼ်းတူဝ် ႁဝ်းမႃးဢဝ်ဝူၼ်ႉဢဝ်သိၼ်ၶဝ် သႅၼ်းတူဝ်ပဵၼ် ၽူႈၸၢၼ်ၶဝ်ၵေႃႈ သႅၼ်းတူဝ်ဝႃႈၼမ်ဝႃႈ ထမ်းလီၵေႃႈ ယူႇဝႆႉဢဝ်သိၼ်ၶိုၼ်း ၶဝ်ၵေႃႈၸၢင်ႈၶၢပ်ႈ ၸၢင်ႈၶၢပ်ႈလဝ်ႈ ၸၢင်ႈၼႆ ၸၢင်ႈၶၢပ်ႈဢႃႈ ၵူၼ်းထဝ်ႈဢဝ်ဝူၼ်ႉဢဝ်သိၼ် ၸၢင်ႈၾင်းမၼ်းၼႆႉ။ ၶဝ်ၼင်ႇ သၢမ်လေႃႉၼၢင်းဢူးပဵမ်ၼႆႉ ပႆမိူင်းဢၼ်ၼႆႉၵေႃႈမီးၼႃႇ။ ပႆမိူင်းမႅၼ်ႈတႅၼ်းၼႆႉၵေႃႈမီးၼႃႇ။ ဢေႃႈ။ ၶဝ်ၵေႃႈဝႃႈ ပႆမႅၼ်ႈတႅၼ်းၼႆႉမီးၵၼ်ၼႆ။ မီးသွင်တီႈၼေႃႈ။ ဢေႃႈ လႄႈမီးၼမ်ႉမၼ်းၼႆႉ။ သၢမ်လေႃႉဢူးပဵမ်ၼႆႉ ၵိူတ်ႇတီႈမိူင်းၸိင်းၵူႈၶႃႈၼႃႇ။ ၵိူတ်ႇတီႈမိူင်း 3 လူဝ်း 3 လူဝ်း ၸဝ်ႈယူႇမိူင်းလူဝ်းပုၼ်ႉ။ ဢူဝ်ႈ ပဵၼ်တႆႈတႅင်းၶူဝ်း 3 လူဝ်း ယူႇတႆႈတႅင်းတွင်ႇ 3 လူဝ်း 3 လူဝ်း ၸဝ်ႈယူႇမိူင်းလူဝ်ႇ ၸဝ်ႈပဵၼ်မိူင်းမိၼ်လူဝ်ႇ မိၼ်လူဝ်ႇ ၸဝ်ႈ ႁူဝ် ၸဝ်ႈဝႃႈမိၼ်လူဝ်ႇ။ တႆးလူး။ တႆးယႃႈဝႃႈမိူင်းလူဝ်ႇ။ မိူင်းလူဝ်ႇ မိူင်းၼႃႇ ၵႃႈၵေႃႈဝႃႈ ၸဝ်ႈဝၢႆႇမိူင်းၵေႃႈပဵၼ်မိူင်းလူဝ်ႇလူး ၵေႃႈမိူင်းလူင်ၵေႃႈ မိူင်းလူင်ဢႃႈ မိူင်းလူင်ဢႃႈ။ မိူင်းလူဝ်ႇ မိူင်းလူဝ်ႇ မိူင်းလူဝ်ႇယႃႈ။ လႄႈၸဝ်ႈမိူင်းၵႃႈၵေႃႈပဵၼ်မိူင်းလူဝ်ႇမၼ်း။ ဢေႃႈ မိူင်းၵႃႈပဵၼ်မိူင်း လႄႈၸဝ်ႈႁူဝ်ၸဝ်ႈဝႃႈယုင်းၽိၼ်ႇ လႄႈ မိူင်းလူဝ်ႇၸဝ်ႈဝႃႈမိၼ်လူဝ်ႇ။ မိၼ်လူဝ်ႇ။ မၼ်းဢေႃႈ ၵေႃႈပဵၼ်မိူင်းၵိၼ်မိူင်းတၢၼ်း ၶွင်မိူင်းၼႆႉၵေႃႈ လႄႈလူင်းမိူဝ်းၵေႃႈပဵၼ်မိူင်းပၼ်ႇ။ ဢေႃႈ မိူင်းပၼ်ႇၵေႃႈမီးဢႃႈ။ မီးဢႃႈ။ မိူင်းပၼ်ႇၵေႃႈ ဝၢတ်ႈၶဝ်တင်းၵိၼ်တင်းတၢၼ်းၶဝ်ၵေႃႈ မိူင်းပၼ်ႇယူႇပၼ်ႇၼႆႉဢႃႈၼႃႇ။ မိူင်းပၼ်ႇၵေႃႈ ယင်းသူပိုၼ်ႉမိူင်းၵႃႈၵေႃႈ ယင်းႁွႆႈလၵ်းၵိုၼ်း။ ဢေႃႈ။ ဢၼ်ၵေႃႈမီးထမ်ႇမႆႈၼႃႇ တူၵ်းၶႃႈတူၵ်းၶႂၢၵ်ႈၵေႃႈ ပၼ်ႇမိူဝ်းဢႅဝ်ႇၸဵမ်ၼႃႇ ဢၼ်ယူႇၵႆႉၵႆႉယၢမ်းၼၼ်ႉၼႃႇ။ ယူႇပၢႆးဢၼ်မိူင်းဝေႃႇၼၼ်ႉယူႇၼေႃႈ။ ယင်းဢွၵ်ႇမိူင်းဝေႃႇၵႂႃႇ ၶၼ်မိူင်းၵႃႈၵၼ်ၼႆႉၶိုၼ်း။ ဢေႃႈ။ လုၵ်ႉမိူင်းၵႃႈၵႂႃႇထိုင်ၼၼ်ႉ ၵႃႈတိၼ်ၼၼ်ႉၵေႃႈ ယင်း 30-40 လၵ်း။ ဢေႃႈ။ ထုင်ႉၼၼ်ႉၸိုင် မိူင်းဝေႃႇၵႂႃႇၼၼ်ႉ မိူင်းပၼ်ႇဝဵတ်ႈ ၸႅင်ႈၸႅင်ႈမီးႁွႆႈလၵ်း။ လႄႈၵေႃႈ မိူင်းၼၼ်ႉၼေႃႈ မိူင်းလေႃးယူႇတီႈၼႆႈ။ မိူင်း ဢၼ်ၸႂ်ႈမိၼ်ႇလူဝ်ႇၵႃႈၸႂ်ႈ မိၼ်ႇလူဝ်ႇ ၵႃႈမိၼ်ႇလူဝ်ႇ တီႈၼၼ်ႈၸႂ်ႈမီး 54 လၵ်း ဢေႃႈ ယူႇၸိင်းမိူင်းမေႃၵႃႈၸႂ်ႈ။ ၶဝ်ဝႃႈမိူင်းလေႃးၼေႃႈ။ မိူင်းလေႃး။ မိူင်းလေႃး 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 မိူၼ်ၼင်ႇ မိူၼ်ၸိုင်ႈလေႃးၼႆႉ။ မိူၼ်ၼေႃႈ။ မိူၼ်ၼၼ်ၼေႃႈ ၸိုဝ်ႈမိူၼ်ၵၼ်ၼေႃႈ။ ၵႄႈဝႃႈႁွင်ႇမိူင်းလေႃးၼေႃႈ ဢၼ်ၼႆႉၵႄႈဝႃႈၸိုင်ႈလေႃး ၸိုင်ႈလေႃး မိူၼ်ၼၼ်။ ၸိုင်ႈလေႃး။ ၼႆႉပိူၼ်ႈဝႃႈတႃးလေႃးထႅင်ႈၵၼ် ၸိုင်ႈလေႃးဝႃႈတႃးလေႃး။ တႃးလေႃး ႁူဝ်ၸႂ်ႈဝႃႈတႃးလေႃး တႄႉဝႃႈၸိုင်ႈလေႃးၼႃႇ။ ၸိုင်ႈလေႃး။ ၵႂၢမ်းတႆးႁဝ်းမိူၼ်တၢင်းၵေႃႈဝႃႈတႃးလေႃးယူႇ။ ၼႆၶႃႈ မၼ်းမီးသွင်ၸိုဝ်ႈ ၸိုင်ႈလေႃးၵပ်းတႃးလေႃး။ ဢေႃႈ ပႆၼႆႉၶိုၼ်းမီးမိူင်းလေႃးၼေႃႈ။ မီးမိူင်းလေႃး။ မိူင်းလေႃးၼႆႉ ဢၼ် မိူင်းလေႃးၼႆႉ မိူင်းပၼ်ထႅင်ႈၼေႃႈ။ ဢေႃႈ သမ်ႉမီးလၢႆၸိုဝ်ႈထႅင်ႈတိၵ်းတိၵ်းလူးၼေႃႈ။ ဢၼ်ပဵၼ်မိူင်းၽႂ်မိူင်းမၼ်း ဢၼ်ၸိူဝ်းၼႆႉ ဢၼ်ၸိူဝ်းယိင်ႈဝႃႈပဵၼ်မိူင်းၵေႃႈ ပဵၼ်သဵင်ႈဢဝ်လႄႈ ပေႃးမီးထမ်ႇမ ႁွႆႈ သုတ်းသမ်ႉႁွႆႈဝၢၼ်ၼၼ်ႉၼေႃႈ။ သြႃႇႁွႆႈဝၢၼ် မိူၼ်ၸိူင်ႉ မိူၼ်တီႈၼႆႈၼႆႉ ဝၢၼ်ႈၼိုင်ႈၵေႃႈဝႃႈပဵၼ်မိူင်း ဢၼ်ပဵၼ်မိူင်း ဢႅင်ႇမိူင်းပိုၼ်းၼႃႇၼေႃႈ။ ဝၢၼ်ႈၼိုင်ႈၵေႃႈဝႃႈမိူင်းပိုၼ်း ဢၼ်ၸိူဝ်းဢွၵ်ႇၵႃႈၶႃႈၼႃႇ ယင်းမိူင်းသူၼေႃႈ။ မိူင်းသူၵေႃႈဝႃႈမိူင်း တႃႇၶႂ်ႈပဵၼ်မိူင်း ဝိၼ်းၵေႃႈဝႃႈ မိူင်းသူၼေႃႈ ဝၢၼ်ႈလဵဝ်ၼေႃႈ။ ဝၢၼ်ႈလဵဝ်ဝႃႈမိူင်းသူ ဢၼ်ဝႃႈမိူင်းပိုၼ်းၼႆႉၼေႃႈ ဝၢၼ်ႈလဵဝ်ၵေႃႈ တႃႇၶႂ်ႈပဵၼ်ႁွင်ႇပဵၼ်မိူင်းၼေႃႈ ၵိၼ်ပဵၼ်ၵေႃႈဝၢၼ်ႈလဵဝ် ဢၼ်ၼႆႉႁွင်ႇမိူင်းလူမ်းမိူင်းၵႃႇ ၶႃႈၼႆႉၵေႃႈပဵၼ်သဵင်ႈၼေႃႈ။ ပဵၼ်သဵင်ႈ ဢူဝ်ႈ ဝၢၼ်ႈ မိူင်းၼိုင်ႈဢၼ်ၼၼ်ႉပဵၼ်ၶဝ် ၸိင်ႇႁွႆႈလၵ်းဝၢၼ်ႈၼႃႇၼေႃႈ။ ႁွႆႈဝၢၼ်ႈပၢႆး 200 ဝၢၼ်ႈပၢႆး။ ၵႂၢင်ႈလိူမ်ႈ ၸိုင်ႈႁုင်ၵႂၢင်ႈဢႃႈ ၼွႆႉဢႃႈၼေႃႈ။ ဢူဝ်ႈ ၵႂၢင်ႈဢႃႈ။ ၵႂၢင်ႈဢႃႈ။ ၵဵပ်းပဵၼ်မွၵ်ႈပဵင်း ပဵၼ်လွႆ ပဵၼ်လွႆ ပႃႇသုင်ဢီႈလိူင်ႇမိူၼ်ၼႆ။ ၵႂၢင်ႈၸူး ၵႂၢင်ႈထိင်းၵၼ် ၼၼ်ႉၵႂၢင်ႈလိူဝ်ၸိုင်ႈႁုင်။ ဢေႃႈ မၼ်းယၢမ်းၼႃႇ ယၢမ်းၼႆႉယင်းၸိုင်ႈ ယၢမ်းၼႆႉၵွင်ႈၵွင်ႈ ၸိုင်ႈၵူႈလႄႈ မီး 14 ၵေႃႉသဵင်ႈဢႃႈ ဢီႈၵေႃႉ။ ဢေႃႈ ဢီႈတူဝ် ၸိုင်ႈၵူႈၼႆႉၼႃႇ မိူင်းဝေႃႈၼႆႉၼႃႇ။ မိူင်းဝေႃႈမီး 14 ၵေႃႉသဵင်ႈ။ ဢေႃႈ မၼ်းၼႆႉ ပဵၼ်ယူႇၼႂ်းတီႈၼႆႈလႄႈ ယူႇၼႂ်းမိူင်းဝေႃႈၼႆႉ ယႃႇသူၺ်ႇၸုင်ႇသၢၼ်ၼေႃႈ၊ ၸုင်ႇသၢၼ် ၾူင်သၢၼ် သဵဝ်ႈၸိင်းၵူႇ ၸိူၼ်ထႆ ယုင်းၽိၼ်ႇ မိၼ်ႇလူင်ႇ ပဵၼ်ၸႅင်ႈ ပၢၼ်ၽူဝ်ႇ ယီႇၸိူဝ်ႇ ၸိူၼ်သိၼ်ႇ ဢၼ်ၸိူဝ်းၼၼ်ႉ ၾူင်သၢၼ် ပီႇဢၢၼ်ႇ မီး 14 ၵေႃႉသဵင်ႈ။ မိူင်းဝေႃႈၼႆႉၼေႃႈ။ ယႂ်ႇဢႃႈၼေႃႈ။ လၢႆဢႃႈ။ ဢေႃႈ ၵႂၢင်ႈ လၢႆတႄႉ လၢႆ မိူင်းတႄႉ ၵႂၢင်ႈ တီႈပဵၼ်ၸိူင်ႉၼႆ မေႃပဵင်း ပဵၼ် မေႃပဵင်းၼေႃႈ။ မိူၼ်လွႆသုင်လွႆဢၼ်ၼႆႉၼေႃႈ။ မိူင်းၵႃႈ မိူင်းဝေႃႈ မိူင်းၵႃႈ။ တၢင်းတႄႉ တီႈတႆးႁဝ်းယူႇ ဢၢႆႈပဵင်းမိူင်းပၼ်ႇၼႃႇ မိူင်းၵႃႈ မိူင်းလူင် ၸိူင်ႉၼႆဢႃႈ။ ဢၢႆႈပဵင်းမိူင်းဝေႃႈ ၸိူင်ႉၼႆၸိုင် ၵေႃႈမိူၼ်ႁဝ်းၸဝ်ႈၼႆႉၼေႃႈ။ ပဵၼ်ဝၢၼ်ႈပဵၼ်ၵေႃႈ ယူႇတူင်ႇတၢင်ႇတီႈပဵၼ်။ တႄႉ တီႈၵႃႈသဵဝ်ႈၸိင်းၵူႇ ဢၼ်ၸၢင်ႈဝႃႈ ဝိသေႇတ ပိူၼ်ႈႁွင်ႉ ဢၼ်ၸၢင်ႈ ႁိၼ်တင်ႇဢၼ်ၼေႃႈ။ ဢူဝ်ႈ ဢၼ်ၼၼ်ႉၵေႃႈ ဝိသေႇတ တီႈႁိၼ်တင်ႇဢၼ်။ တႄႉ တီႈယင်း ဢေႃႈ ၵႃႈၶၼ်ၾူင်သၢၼ်ၼႆႉ ဢၼ်ပဵၼ်လွႆလႅမ် တူဝ်လွႆလႅမ်ၼၼ်ႉၵေႃႈ လီဢၢမ်းတႄႉတႄႉ။ လွႆလႅမ်ၵေႃႈမီး။ လွႆလႅမ် သုင်သုင် မိူၼ်ၼႆၼႆႉ ၵေႃႈမိူၼ်ပိူၼ်ႈဝႃႈလဝ်ႈဢၼ်ၼၼ်ႉ မိူၼ်ပၢင်ၼၢဝ်ဢႃႈၼေႃႈ။ ၸွမ်းၼင်ႇလွႆၼႆႉ ၸင်ႇမီးၼမ်ႉဝူဝ်းဝႆႉမိူၼ်ၼႆဢႃႈ။ ဢေႃႈ မိူၼ်ၼႆၵေႃႈ ဝိသေႇတႄႉတႄႉ ဢၼ်ၼၼ်ႉၵေႃႈ ယၢမ်းယၢင်ႈတူၵ်းၶႃႈတူၵ်းၶႆႇၶဝ် ယၢမ်းပဵၼ်ဝၢဝ်ႇၵေႃႈ မိူဝ်းဢႅဝ်ႇမိူဝ်းတွင်းၵေႃႈ ဢၼ်ၼၼ်ႉၵေႃႈ ဢူဝ်ႈ လွႆယႃႈသုင်မေႃႈသုင် ၶိုၼ်ႈၵႃႈလႄႈ မႃးယႃႈပူႇ ၸဝ်ႈၵႃႈလႄႈ လႃႇၸင်ႇပွၵ်ႈလႆႈမႃးထိုင်ၵေႃႈ ၼီႈသူ ႁဵတ်းတီႈလိုင်းၵၼ် ၵႃႈယၢင်ႈမႃးလႆႈလႄႈ ၵႃႈၼင်ႇတီႈလွႆလႅမ် ၵႃႈထိုင်တီႈလွႆလႅမ်သုတ်းသုတ်း တီႈၼႆႈ ၸင်ႇမီးၼမ်ႉဝူဝ်းဝႆႉဢႃႈ။ သႂ်ပဵၼ်ၽိူဝ်မႆႉၽိူဝ်တွင်ႉသင်ၵေႃႈ မူတ်းတူၵ်းၵူႈသၼ်ႇ။ မိူၼ်ၶဝ်ဝႃႈ မိူၼ်ပၢင်ၼၢဝ်ဢၼ်ၼႆႉ။ မၼ်းမီးၸဝ်ႈ တူဝ်ၸဝ်ႈမၼ်းပူဝႆႉၼေႃႈ။ ၸႂ်ႈလႃႈ ၸႂ်ႈလႃႈ ၸႂ်ႈလႃႈ။ မၼ်းၵေႃႈလီဢၢၼ်းတေၸွမ်းလွႆသုင် ၶၼ်ၼႆႉၵေႃႈ လိင်းမႃးလိင်းဢႃႈ ၶၼ်ၼႆႉၵေႃႈ လိင်းမႃးလိင်းဢႃႈ။ မၼ်းၼႆႉ လွႆၸဝ်ႈသုင်မိူၼ်ၼၼ်ႉၼႆႉ ၵေႃႈၸွမ်းမၼ်းၵေႃႈ ၵႃႈမီးၼမ်ႉဝူဝ်းဝႆႉၵေႃႈ လီဢၢၼ်းတၢႆတီႈ။ ဢေႃႈ။ ၵေႃႈမိူၼ်ပိူၼ်ႈဢၼ်ယၢင်ႈႁဝ်းမႃးယူႇဝႃႈ တီႈၶိင်းၶၢင်ဝႃႈ ၵူၼ်းထဝ်ႈယၢင်ႈပၢင်ၼၢဝ်ၼေႃႈ။ ဝႃႈမႃးၶၼ်ၼႆႉၵေႃႈ မႃးမိူင်းဝႃႈ မႃးၵႃႈပၢႆးၼႃႈၵေႃႈ ပဵၼ်မိူင်းယွင်းၼေႃႈ။ မႃးလွႆၼႆႉ သုင်မႃးသုင်ၼႆႉ ပၢင်ၼၢဝ်ၼေႃႈ။ ၶိုၼ်းၼႃႈၸွမ်းပၢင်ၼၢဝ်ၼၼ်ႉ ၶိုၼ်းတီႈလွႆသုင်သုင်ၼၼ်ႉ ၶိုၼ်းမီးၼမ်ႉဝူဝ်း မီးမိူၼ်ဝူမ်ၵႂၢႆးၼၼ်ႉၼႃႇၼေႃႈ။ မီးဝႆႉ ၶိုၼ်းမီးဝႆႉ ၸႂ်ႈလႃႈ။ ၸႃႉၵႃႈၶိုၼ်းၽၢၵ်ႇဝူင်ႇဢေႃႈ ၽၢၵ်ႇသင်ဢႃႈ ဢွႆၵေႃႈမီးဝႆႉဢႃႈ ၶဝ်ဝႃႈ။ ၵူၼ်းထဝ်ႈၶိင်းၶၢင်လဝ်ႈ မီးဢႃႈ ပဵၼ်ဢွႆဢႃႈ ပဵၼ်ဢွႆဢႃႈ ၽၢၵ်ႇ ဝူင်ႇသင်ဢႃႈ ၵေႃႈမီးဝႆႉမူတ်းဝႃႈ။ မီးဝႃႈ မီးဢႃႈ မီး ဢႃႈ ၶဝ်ဝႃႈ မီးဢႃႈ ပၢင်ၼၢဝ်ၶဝ်ဝႃႈ ပၢင်ၼၢဝ် ၵွတ်ႇလီလီသေတႄႉ ဢၼ်ၼႆႉ ၸႂ်ႈဢႃႈ။ မီးဢႃႈ မီး။ မၼ်းၵေႃႈဢဝ်တႄႉၵႃႈ ၼၼ်ႉဝႃႈ ၵေႃႈဢဝ်ၸိူင်ႉ ဢေႃႈ ဢူဝ်း လွႆးၼၼ်ႉၼႃႇ မေႃပဵၵ်ႇၼၼ်ႉၼႃႇ ၵႃႈ ႁဝ်းၵႃႈ မေႃပဵၼ်ဝၼ်းၼိုင်ႈၵေႃႈ မၼ်းၸၢင်ႈႁွတ်ႈၼႆႉၼၼ်ႉၼႃႇ။ ၼႆႉ မၼ်းမီးတၢင်းမီးလႂ်ၼႆႉၼေႃႈ။ လႆႈၵႃႈႁွတ်ႈယဝ်ႉ လႆႈၵႃႈႁွတ်ႈယဝ်ႉ။ မိုဝ်းတိတ်းပႆ ၶိုၼ်းမိူဝ်ႈမီးၼမ်ႉဝေႃးတႄႉၼႆႉ။ ဝႃႈလဵဝ်လႄႈ ၸဝ်ႈၶဝ်ဝႃႈၼႃႇ မဵၼ်း ၽၢတ်ႇတူႇ တီႈလင် တီႈတၢင်း ၽၢတ်ႇတူႇတူဝ်ၼၼ်ႉၼႆႉ ၶဝ်မိူဝ်းတႅင်ႈပဵၼ်ထၢတ်ႈတီႈၼႆႈ။ ၶဝ်ဝႃႈ ဝုၼ်ႇ